မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉလႄႈ ၶႃႈႁဝ်းလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ၼွၵ်ႈမိူင်းၼႂ်းမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဢမေႇရိၵၢၼ်ႇ ၽိုၵ်းၽွၼ်ႉသိုၵ်း တီႈဝဵင်းလူင်ၶႃႇရႃႇၶတ်ႉ မိူင်းဝႅၼ်ႇၼီႇၸွႆးလႃး။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းပဢူဝ်း PNA တီႉၺွပ်းၵူၼ်းၼုမ်ႇပၢင်လွင်း သီႇၵေႃႉသေ ႁႂ်ႈထုတ်ႇဢဝ်ၶိုၼ်း ၼိုင်ႈၵေႃႉ 35 သႅၼ် ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇၼွၵ်ႈမိူင်း တႅမ်ႈတၢင်ႇဝႆႉဝႃႈ ဢမေႇရိၵၢၼ်ႇ ၽိုၵ်းၽွၼ်ႉသိုၵ်း တီႈဝဵင်းလူင်ၶႃႇရႃႇၶတ်ႉ မိူင်းဝႅၼ်ႇၼီႇၸွႆးလႃး ၼႆၸွမ်းၵၼ်ၶႃႈ။ ဝႃႈသေ တပ်ႉသိုၵ်းဢမေႇရိၵၢၼ်ႇ ၶဝ်ႈတိုၵ်းမိူင်းဝႅၼ်ႇၼီႇၸွႆးလႃး မိူဝ်ႈလိူၼ်ၸၼ်ႇဝႃႇရီႇ 3 ဝၼ်းၼၼ်ႉသေယဝ်ႉ တီႉၵမ်လႆႈလူင်ပွင်ၸိုင်ႈ ၼီႇၵူဝ်ႇလႃႇ မႃႇတူႇရူဝ်ႇ လႄႈ မေးမၼ်း သီႇလီႇယႃႇ ၽရေႃးရႅတ်ႉ ၼၼ်ႉယဝ်ႉ။ ၼႆႉပဵၼ်ပွၵ်ႈဢွၼ်တၢင်းသုတ်း ဢၼ်ဢမေႇရိၵၢၼ်ႇ ၽိုၵ်းၽွၼ်ႉၵၢၼ်သိုၵ်း ဝႃႈၼႆ။ ပၢင်ၽိုၵ်းၽွၼ်ႉသိုၵ်း ဢၼ်လူင်ပွင်ၸိုင်ႈဝႅၼ်ႇၼီႇၸွႆးလႃး လၢတ်ႈဝႃႈ လႆႈဢၼုၺၢတ်ႈ တႃႇၽိုၵ်းၽွၼ်ႉ လွင်ႈၶိုၵ်ႉၶၵ်ႉ ပၢႆးယူႇလီလႄႈ လွင်ႈၸွႆႈထႅမ်ၽေးၶဵၼ်ၼၼ်ႉ ပႃးၸဵမ်လွင်ႈႁိူဝ်းမိၼ် MV-22B သွင်လမ်း လူင်းယိမ်းလုမ်းၽွင်းတၢင်ဢမေႇရိၵၢၼ်ႇလႄႈ လႄႈလွင်ႈႁိူဝ်းဢမေႇရိၵၢၼ်ႇ လုၵ်ႉတီႈပၢင်ႇလၢႆႇၶႃႇရိပ်ႉပီႇယၼ်ႇ ၶဝ်ႈမႃးၼႂ်းၼႃႈၼမ်ႉဝႅၼ်ႇၼီႇၸွႆးလႃး ၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽၢႆႇႁွင်ႈၵၢၼ် ၽၢႆႇပိုၼ်ၽၢဝ်ႇ မိူင်းဝႅၼ်ႇၼီႇၸွႆးလႃးတႄႉ ဢမ်ႇတွပ်ႇလၢတ်ႈသင်ၵမ်းလဵဝ်ၼႆ သိုဝ်ႇၶၢဝ်ႇရႆႇတိူဝ်ႇ ဢွၵ်ႇဝႆႉၼင်ႇၼႆ။ လုမ်းၽွင်းတၢင်ဢမေႇရိၵၢၼ်ႇ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၶဝ်တႅပ်းတတ်းဝႆႉ တႃႇတေႁဵတ်းသၢင်ႈၸွမ်းၽႅၼ်ၵၢၼ် သၢမ်ၶၵ်ႉတွၼ်ႈ ဢၼ်ၸွမ်ပွင်ၸိုင်ႈ တေႃႇၼႄႇ ထရမ်ႉ တမ်းဝၢင်းဝႆႉၼၼ်ႉသေ ပိူင်လူင်မၼ်း တႃႇတေႁဵတ်းႁႂ်ႈမိူင်းဝႅၼ်ႇၼီႇၸွႆးလႃး ၼိမ်သဝ်း ဝႃႈၼႆ။ ၽူႈၵွၼ်းတပ်ႉသိုၵ်းဢမေႇရိၵၢၼ်ႇ ပွတ်းၸၢၼ်း ဢၼ်ဢဝ်ပိုၼ်ၽွၼ်းၽၢႆႇတူင်ႉၼိုင် တီႈဢမေႇရိၵၢၼ်ႇ ၸွမ်သိုၵ်းလူင်ၾရင်ႇသဵတ်ႈ တူဝ်ႇၼူဝ်ႇဝၢၼ်ႇ ၶီႇႁိူဝ်းမိၼ် မႃးထိုင်ဝဵင်းၶႃႇရႃႇၶတ်ႉသေ ႁူပ်ႉထူပ်း ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ ၸူဝ်ႇၵႅပ်ႉ ၵႂႃႇယူႇယဝ်ႉ။ ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈဝႅၼ်ႇၼီႇၸွႆးလႃး ဢႃႇယု 57 ပီ လၢတ်ႈဝႃႈ လွင်ႈဢၼ်ႁိူဝ်းမိၼ်မိူင်းၼွၵ်ႈ မိၼ်ၼိူဝ်ဝဵင်းလူင်ႁဝ်းၼၼ်ႉ ပဵၼ်လွင်ႈမႂ်ႇလႄႈ လွင်ႈဢၼ်ႁိူဝ်းမိၼ်ဢမေႇရိၵၢၼ်ႇမႃးၼၼ်ႉ မၼ်းႁၢႆႉလိူဝ်ၵဝ်ႇလႄႈ မိူၼ်တင်းပၼ်ၾၢင်ႉႁဝ်းဝႆႉယဝ်ႉ ဝႃႈၼႆ။ လူင်ပွင်ၸိုင်ႈထရမ်ႉ ၵမ်ႉထႅမ် လူင်ပွင်ၸိုင်ႈ ၸွမ်သိုၵ်းလူင် တေႇရီႇ ရူဝ်ႇတရီႇၸိတ်ႉ ဢၼ်ယၢမ်ႈပဵၼ်ၸွမ်ၸိုင်ႈ ၼႂ်းမိူင်းၼၼ်ႉသေ လူင်ပွင်ၸိုင်ႈ ရူဝ်ႇတရီႇၸိတ်ႉ လႆႈႁဵတ်းဢွၵ်ႇမၢႆမီႈ ဢၼ်ပၼ်သုၼ်ႇဢမေႇရိၵၢၼ်ႇ ၶဝ်ႈထိုင်လႆႈၶူဝ်းၶွင် ၼမ်ႉမၼ်းမဵၼ်လႄႈ ၶူဝ်းႁႄႈ ဢၼ်ၵႂၢင်ႈၶႂၢင် တီႈမိူင်းဝႅၼ်ႇၼီႇၸွႆးလႃးၼၼ်ႉ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းပဢူဝ်း PNA တီႉၺွပ်းၵူၼ်းၼုမ်ႇပၢင်လွင်း သီႇၵေႃႉသေ ႁႂ်ႈထုတ်ႇဢဝ်ၶိုၼ်း ၼိုင်ႈၵေႃႉ 35 သႅၼ် ၼႆၸွမ်းၵၼ်ၶႃႈ။ တီႈၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼၼ်ႉ သိုၵ်းပဢူဝ်း PNO PNA ၶဝ် တီႉၺွပ်းပေႃႉႁႅမ်ၵူၼ်းၼုမ်ႇသီႇၵေႃႉသေ ႁႂ်ႈဢဝ်ငိုၼ်းထုတ်ႇဢဝ်ၶိုၼ်း ယိူဝ်ႈၵေႃႉလႂ် 35 သႅၼ် ဝႃႈၼႆ။ ၵူၼ်းပိုၼ်ႉတီႈၶဝ် လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 16 5 လိူၼ် 2026 ၼၼ်ႉ ၵူၼ်းၼုမ်ႇဝၢၼ်ႈတၵူးမိုဝ်း ၸႄႈဝဵင်းပၢင်လွင်းၶဝ် သီႇၵေႃႉၼၼ်ႉ တိုၵ်ႉလဵၼ်ႈၵဵမ်းယူႇၼႂ်းသူၼ် သိုၵ်းပျီႇတူႉၸိတ်ႉပဢူဝ်း PNA ၶဝ် ၶဝ်ႈမႃးသေ တီႉၺွပ်းဢဝ်ၵႂႃႇလုမ်းၶဝ် တီႈဝၢၼ်ႈၼွင်တြႃး။ မိူဝ်ႈထိုင်မႃး လုမ်းၶဝ်မၢပ်ႇၼႄဝႃႈ ၸပ်းၸွႆးယိၼ်းယႃႈမဝ်းၵမ်ၼႆသေ ပေႃႉႁႅမ်ပၼ်ၶဝ်။ ပေႃးၵူတ်ႇၸႅတ်ႈတူၺ်းတႄႉတႄႉၵေႃႈ ဢမ်ႇႁၼ်လွင်ႈၸႂ်ႉတိုဝ်းယႃႈမဝ်းၵမ်သင်။ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈၵေႃႈ လၢတ်ႈဝႃႈ တီႉၺွပ်းယဝ်ႉ ပေႃႉမၢင်ႇပၼ်ၶဝ် ပေႃးတၢၼ်ႇဝူဝ်းတၢၼ်ႇၵႂၢႆးယဝ်ႉ။ ၵွၵ်းႁူဝ်ပေႃးတႅၵ်ႇ မိုဝ်းပေႃးႁၵ်း မိုဝ်းတီႈမၼ်းတႄႉ ၶဝ်ယွၼ်းယိူဝ်ႈၵေႃႉ 65 သႅၼ် လိုၼ်းသုတ်းၵေႃႈ ယွၼ်းပၼ်ယိူဝ်ႈၵေႃႉ 35 သႅၼ်ယဝ်ႉ ၸင်ႇပွႆႇမႃးၶိုၼ်း ဝႃႈၼႆ။ ၵူၼ်းဝၢၼ်ႈသိုပ်ႇလၢတ်ႈထႅင်ႈဝႃႈ ဢၼ်ပျီႇတူႉၸိတ်ႉပဢူဝ်းၶဝ် ႁဵတ်းၸိူင်ႉၼႆၼႆႉ ဢမ်ႇၵႃးပွၵ်ႈၼႆႉ ၵႃႈပူၼ်ႉမႃးၵေႃႈ ၵႆႉႁဵတ်းၼႃႇ။ ဢၼ်ၼႆႉ ဢမ်ႇၸႂ်ႈလွင်ႈၽဵဝ်ႈမူၺ်ႉယႃႈမဝ်းၵမ် ၵူၺ်းဢဝ်ၵူၼ်းၼုမ်ႇႁဵတ်းၼႃႈတိူဝ်ႈသေ မိပ်ႇၵိၼ်ငိုၼ်းၵူၺ်း။ လုၵ်ႉတႃႇၵူၼ်းသိုဝ်ႉၶၢႆယႃႈမဝ်းၵမ် ၼႂ်းဝၢၼ်ႈမၢင်တီႈသမ်ႉ ၶဝ်ဢမ်ႇဢဝ်ၵႂႃႇ ဢမ်ႇတီႉၺွပ်းဢဝ်တၢင်းၽိတ်း မႃးတီႉၺွပ်းဢဝ်ၵူၼ်းၼုမ်ႇ ပေႃႉႁႅမ်ၵူၺ်း ဝႃႈၼႆၶႃႈဢေႃႈ။ ၼႆႉၵေႃႈ တေပဵၼ်လၢႆးတၢင်းၶဝ် ႁႃၵိၼ် မိပ်ႇၵိၼ် တီႈၵူၼ်းမိူင်းၵူၺ်းၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။